17 တိၼ်ၶၢဝ်ထူၼ်ႈ ၼႃႈၵေႃႈသိုၼ်ႈ တႃၵေႃႈသႃ ၵမ်းၼႆႉ ပိူၼ်ႈဢမ်ႇတေၵႂႃႇပွႆးႁိုဝ်ယဝ်ႉ။ ပိူၼ်ႈတေမႃးပၢင်းသထေးၶဝ် ႁိုဝ် တေပွႆးတေႃႇပွႆးလူင်းၵၼ်လႃးလႃး ၵႅၼ်ႇၶိူဝ်းၶိူဝ်းဢမ်ႇငၢႆႈဢႃႈ။ ၵေႃႈပိူၼ်ႈမႃးပၢင်းၵႂႃႇၵမ်းၼႆႉ ပိူၼ်ႈမႃးပၢင်းပွႆးႁိုဝ် ပိူၼ်ႈပတ်ႉပွႆးႁိုဝ်ၵၼ် ယိင်ႈၼွင်သုင်ၵူႈပွၵ်ႈၼႆႉ ပွႆးၶႅဝ်ႁိုဝ်ၼႆႉ လူင်းၵၼ် ႁိုဝ် ၽႂ်ၽႅဝ်တၢင်းပေႉ ႁိုဝ် ၽႂ်ၽႂ်လိုဝ်းလႄႈ လႆႈလႄႈလိုဝ်းၼင်ၵေႃႈ မၼ်းသုမ်းမၼ်းဢႃႈ။ ပိူၼ်ႈမႃးပၢင်းၶဝ်ၵႂႃႇၵေႃႈမႃး ဢေႃႈ ပေႃႈသထေးမႄႈသထေးၶဝ်ၶႃႈ ႁဝ်းၶႃႈႁဵတ်းပွႆးလွင်းႁိူဝ်းၶႃႈ မိူဝ်ႈၼႆႉ ၵွႆးၵႃႈ ပႃးငိုၼ်းၵၼ်ၼမ်ၼမ် ပႃးၶမ်းၵၼ်ၼမ်ၼမ်ၶႃႈ။ ၵႂႃႇၼႂ်ၼႆႉမႃးၼႂ်ၽုၵ်ႈၶႃႈ။ ပေႃးဝႃႈဢမ်ႇမီးၵူၼ်းပႂ်ႉႁိူဝ်းၼႃႇ တိုၵ်ႉၽၵ်းတူသွၵ်ႈၶႅမ်ႉၶႅမ်ႉၵေႃႈ ဢမ်ႇပဵၼ်ၼင်ႇၶႃႈ။ ၵူဝ်မႃၶိုၼ်ႈၵိၼ်ၶဝ်ႈၵွႆးၵေႃႈ ဢၼ်ၵူၼ်းၼႆႉ တႃႇတဝ်ႈတႃႇယႃႉ မီးဢႃႈ မီးၶူးလႃႈ ၵူၼ်းၸူၼ်မိူင်းႁဝ်းၶႃႈၼႆႉ ၸႂ်ႈၼႃႇ။ မႃၵေႃႈ ပေႃးတေႃႇမၼ်း ၶႂ်ႈၵိၼ်မႃး မၼ်းႁူႉ ၵူဝ်ႁႃသွၵ်ႈၵိၼ်ၶဝ်ႈသၢၼ် ဢၼ်ၼၼ်ႉ တေပိၵ်ႉသူၺ်ႇၼေႃႈၵႂႃႇ ၸႂ်ႈၶႃႈ။ ႁဝ်းၶႃႈပႃးၶိုၼ်ႈၵႂႃႇၶႃႈ။ လႆႈလူး ၵမ်းႁဝ်းႁႅၼ်းၶူဝ်းမႃးၼေႃႈ လႆႈဝႆႉ မိူဝ်ႈ ဢီႇၼႃႇ ႁၢင်ႈၶိူင်ႈမႃးလႄႈ လုၵ်ႈယိင်းဢိူၺ်း ၵႃႈလႂ်ပေႃး ၵႂႃႇပွႆးႁိူဝ်း ပွႆးသႅဝ်းႁိူဝ်းမႃး ပိူၼ်ႈမႃးဝႃႈ ၶဝ်မိူဝ်းပွႆးၼႆႉ ၶဝ်ပေႃး ၵႂႃႇလွင်းၵၼ်ဝႃႈမႃး ဢဝ်ငိုၼ်းဢဝ်ၶမ်းႁဝ်း ၵႂႃႇလွင်းၵႂႃႇတႃႉၵႂႃႇၶဵင်ႇပိူၼ်ႈဝႃႈမႃး ၶဝ်ၵႂႃႇပွႆးသႅဝ်း လုၵ်ႈဢိူၺ်း။ ဢေႃႈ လုၵ်ႈယိင်းဢမ်ႇၵႂႃႇပေႃႈဢိူၺ်း။ မႂ်းဢမ်ႇၵႂႃႇပွႆးဢႃႈ။ ဢမ်ႇၵႂႃႇၶႃႈ။ ႁဵတ်းလႂ်မႂ်းဢမ်ႇၵႂႃႇ။ ဢေႃႈ လုၵ်ႈယိင်းဢမ်ႇၶႂ်ႈမိူဝ်းပွႆးဢေႃႈ ဢမ်ႇၶႂ်ႈမိူဝ်းၶႃႈ။ ႁဵတ်းလႂ်ဢမ်ႇၶႂ်ႈမိူဝ်းဢႃႈ။ ယၢမ်ႈႁၼ်ဢေႃႈၶႃႈလူး ပွႆးသႅဝ်းႁိူဝ်းၼႂ်းၼွင်ၵူႈပီၵူၺ်းၶႃႈ။ ၼၼ်ႉ လႆႈဢေႃႈၶႃႈလူး ၵူႈပီၵေႃႈ ႁဝ်းၶႃႈပေႉပိူၼ်ႈဢေႃႈလူးပေႃႈဢိူၺ်း။ ပီၼႆႉပေႉဢမ်ႇပေႉ ပေႃးမႂ်းဢမ်ႇၵႂႃႇယူႇ မႂ်းဢမ်ႇပေႉ။ ၵႂႃႇလႄႈ။ ဢမ်ႇၵႂႃႇၶႃႈ ၶႃႈၶဝ်တေယူႇႁိူၼ်းဢေႃႈ။ ၼၼ်ႉၼႆႉ ႁိူၺ်း ယင်းဢႃႈသူ ဢီႇၼႃႇဢမ်ႇၵႂႃႇပွႆးဝႃႈ ဢီႇၼႃႇဢမ်ႇၵႂႃႇပွႆးဝႃႈ။ ယင်းဢႃႈမၼ်းၵႂႃႇ ႁႃး ယင်းဢႃႈမၼ်းၵႂႃႇ။ ဢေႃႈ ၶႃႈဢမ်ႇၶႂ်ႈၵႂႃႇ ၶႃႈမီးဢိူဝ်ႈ။ ၵမ်းၶူဝ်းပိူၼ်ႈဝႃႈ မိူဝ်ႈဝႃႈ တမ်ႇငၢမ်ႇလူႇၵူၼ်းၼႃႇဝႃႈ ပဵၼ်သၢမ်လူႇၵူၼ်းပွႆးဝႃႈ သင်ဝႃႈၵႂႃႇၵွႆးဝႆႉ ၵႂႃႇၵူၼ်းပိူၼ်ႈသမ်ႇမုၵ်ႉ ၼႆႉ တင်းမႄႈတင်းလုၵ်ႈ ၵႂႃႇၸွမ်းၵၼ်ၼႃႇ ၽူႈလႂ်ဝႃႈႁၢင်ႈဢႃႈ ၵႂႃႇလႄႈ ၵႂႃႇၸွမ်းႁဝ်းလႄႈ။ ဢေႃႈ ဢမ်ႇၵႂႃႇၶႃႈ မႄႈဢိူၺ်း လုၵ်ႈယိင်းတေယူႇႁိူၼ်းဢေႃႈ။ မႂ်းဢမ်ႇၵႂႃႇပွႆး။ ဢေႃႈ ဢမ်ႇၵႂႃႇၶႃႈ။ ပေႃးမႂ်းဢမ်ႇၵႂႃႇပွႆး ၵႂႃႇလူဝ်ႇပၼ်ၵၢၼ်မႂ်းဢေႃႈ။ ဢေႃႈ ပၼ်ၶႃႈၼႆ မႄႈဢိူၺ်း။ ပတ်းၼိူဝ်ႁိူၼ်းတႃႇလၢင်ႇဢေႃႈ။ ဢေႃႈ ဢေႃႈ ၶူဝ်းဢၼ်ပိူၼ်ႈမႃးလိူၵ်ႈလႄႈ ပိူၼ်ႈၵဵဝ်ႇဢၼ်ယူႇဝႆႉ ၶဝ်ယၢဝ်းဢၼ်ၵဝ်ႇတႃႇတႃႇၵေႃႈ ၽႅတ်ႈၽႅတ်ႈၽႅတ်ႈ တူပ်းလီလီ။ ဢေႃႈ ဢေႃႈ လိူဝ်သေလႄႈ ပတ်းၵူႈတီႈ လၢင်ႉထၢင်ႇၶီႈၵေႃႈ ၽဵဝ်ႈၵွၵ်းယဵဝ်ႈယဵၼ် ၵူႈတၵ်းၵူႈတၢင်း။ ဢေႃႈ ဢေႃႈ ႁိူၼ်းလူင်ၸဵတ်းတၼ်ႉၸဵတ်းထၢဝ်ႈၵေႃႈ ၽဵဝ်ႈမူတ်းမူတ်း။ ဢေႃႈ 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 ပေႃးမိူဝ်ႈလႅဝ်မႃး မိူဝ်ႈၽုၵ်ႈၼႆႉၵေႃႈ ႁႃးဢူႈသူတေမႃးတဵမ်ၸဝ်ႉ။ ဢေႃႈ ဢေႃႈ ပေႃးမိူဝ်ႈလုၵ်ႉယဝ်ႉၵေႃႈ ၽုၺ်ႇသႅင် ၽုၺ်ႇသႅင်ၵေႃႈ ဢွႆႇမူ ၽုၺ်ႇၽၵ်းတူ ဢူဝ်ႈ ၵႆႉဢွၵ်ႇၶွၵ်ႈ။ ဢေႃႈ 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 လၢတ်ႈၵေႃႈ လုၵ်ႈယိင်းတေႁဵတ်းဢေႃႈၶႃႈ မႄႈဢိူၺ်း မႄႈ ဢွႆႇၵႆႇဢွႆႇပဵတ်း။ ဢေႃႈ ဢေႃႈ ႁဵတ်းဢေႃႈၶႃႈ။ လႃႈမႃးတၢၼ်ႇတၢၼ်ႇၼႆႉၵေႃႈ ႁုင်ၶဝ်ႈၽၵ်းႁေ တင်ႈၼမ်ႉဢုၼ်ႇၼမ်ႉယဵၼ် ပႂ်ႉႁႃပေႃႈသူ။ ဢေႃႈ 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 လုၵ်ႈယိင်းတေႁဵတ်းၵူႈမဵဝ်း ၵူႈမဵဝ်းလႄႈ မႄႈဢိူၺ်း လုၵ်ႈယိင်းဢမ်ႇၵႂႃႇပွႆးၶႃႈယဝ်ႉ။ ယႃႇပေႁဵတ်းၼွၼ်းၵွႆးႁိုဝ်။ ႁတ်းဢေႃႈ ႁိူၼ်းလီယေးလီယဝ်ႉၶႃႈ လွင်ႈမႄႈဢိူၺ်း လုၵ်ႈယိင်းဢမ်ႇၵူဝ်ႁၢင်ႈၶႃႈ။ ၸွင်ႇမႂ်းဢဝ်ၵေႃႉႁဝ်းဝၵ်ႇမႃး။ ဢိူဝ်ႈ ဢေႃႈ ဢမ်ႇဢဝ်ၶႃႈ။ ၶႃႈယိင်းၵေႃႉလဵဝ်ၵွႆးပေႃႈၶႃႈယဝ်ႉ၊ လုၵ်ႈယိင်းၵေႃႉလဵဝ်ၵွႆးပေႃႈမႄႈဢိူၺ်း။ ဢိူဝ်ႈ လဵဝ်ပိူၼ်ႈၵေႃႈ ႁႅၼ်းမႃးလႄႈသူ ႁၢင်ႈၶိူင်ႈႁၵ်ႉဢႃႈ။ ယဝ်ႉလၢႆလမ်းၼႆႉ။ ဢဝ်လမ်းၵွႆးပေႃႈလႃႈ။ ယဝ်ႉသွင်လမ်းၼႆႉဝႃႈ။ ဢေႈ သွင်လမ်းဢႃႈ ႁႅင်းၵူၼ်းသွင်ၵေႃႉ သွင်လမ်းဢႃႈ။ ၶီႇၵေႃႉလမ်းၼႆႉ။ ၶီႇၵေႃႉလမ်း ပိူၼ်ႈဝႃႈ ၶီႇသထေးၼႃႇ သထေးၶၢမ်ႇႁၵ်ႉၵၼ်လႄႈ ၶီႇမႃးၵေႃႉလမ်း ပိူၼ်ႈဝႃႈၼႆယဝ်ႉ။ ဢေႃႈ ဝႃႈၼၼ်ႁႃႉ လမ်းလဵဝ်ၼေႃႈ။ လမ်းလဵဝ်ၵေႃႈ လမ်းလဵဝ်လႄႈ ၶီႇသထေးၵေႃႈ ႁၢင်ႈလူင်းမႃးၵေႃႈမႃးႁႄႉ တၢင်ႇၼိူဝ်တၢင်ႇၶမ်း မွၵ်ႈၵႃႈ တႄႉၶႃႈတႄႉ သဵင်မၢၵ်ႇလူင်း မွၵ်ႈ ဢိတ်းဢိတ်းဢိတ်းၵေႃႈ သဵင်မႃး ၸွၵ်းၸွၵ်း ဢႃႈ ဝႃႈယဝ်ႉ ၶိင်းသထေးၶႃႈ ၽူဝ်မေးၵေႃႈ ယၢၼ်ၸိူဝ်းၼႆႉ ယၢမ်းၼၼ်ႉ ဢွၼ်ၵၼ်မိူဝ်းတဵၼ်းပွႆးလူင် သဵဝ်ႈႁူဝ်မုၵ်ႉၸုမ်းၸိူဝ်းပိူၼ်ႈပျေႃႇ ၽႂ်သုမ်းၵေႃႈ ပိူၼ်ႈတူပ်းတိၼ်တူပ်းမိုဝ်း ႁူၼ်သေႃႇသေႃႇၸႂ်သိူဝ်း ၽႂ်လႆႈၵေႃႈ ၼၼ်ႉၼႆႉ တႃသႃႇၸူမ်းၼႃႇ ပူၼ်ႉသေတီႈ ၵပ်းတေႃႇၵိၼ်ဝၢၼ်ယဝ်ႉ။ ပေႃးသုမ်းၵေႃႈ ပဵၼ်ဢၼ်ထုမ်းမႃးထုမ်းၸႂ် တၼ်းမိူင်းၵွၼ်း ၵႅၼ်ႇတွင်းၽၢၼ်ယၢပ်ႇယုင်ႈဝႆႉ။ ၼႆႉ ၽႂ်သုမ်းၵွင်မၼ်းတုၵ်ႉၶ ၽႂ်လႆႈၵွင်ၸႃႉၵေႃႈမႄႈ လွင်းၵၼ် ပွႆးပွႆးသဵဝ်ႈႁိူဝ်းၵၼ် ပွႆးလွႆးၶေႇၵၼ် ၼမ်ႉၶေႇ လုၺ်းၶေႇၵၼ် ၽၢႆးႁိူဝ်းၶေႇၵၼ် ဢလူဝ်း ၼမ်ႉၼွင်ၶဝ်ၵွင်ၸႃႉၼႃႇ။ ယဝ်ႉ ၼၢင်းၵေႃႈ ၽဵဝ်ႈႁိူၼ်း ပတ်းၽဵဝ်ႈပတ်းႁိူၼ်း ၵူႈၸိူဝ်ႉၵူႈမဵဝ်းတႄႉတႄႉ ပတ်းတႂ်ႈပတ်းၼိူဝ်။ ဢၼ်လႂ်မိူဝ်ႈၵေႃႈ ပတ်းပတ်းၽဵဝ်ႈၽဵဝ်ႈ ၵဝ်တင်းသမ်ႉပႆႇသဵင်ႈဢဝ် တေႃႇထိုင်ဝႆႉဝႆႉ ၵႆႇၸၢပ်ႈထႅင်ႈ ဢလွင်းတေႃႇႁဝ်းၵမ်းၼႆႉတႄႉ လွင်းတေႃႇမိူဝ်ႈၵႆႈ ဢသၢၵ်ႈၸဝ်ႈလႆႈ 18 ယဝ်ႉၼႃႇ။ ဢသၢၵ်ႈၸဝ်ႈလႆႈ 18 ၵမ်းၼႆႉ လႅတ်ႇၵေႃႈမႆႈမႃးလႄႈ မၼ်းလႆႈၵႂႃႇႁႃ လႆႈမႃးၶၢႆႁၢပ်ႇယဝ်ႉၵေႃႈ ၽိုၼ်းမၼ်းၸဝ်ႈမႃးၶၢႆဢဝ်ႁၢပ်ႇၼႆႉ ၵေႃႈႁႂ်ႈမၼ်းလႆႈၶိုၼ်းၵႂႃႇထႅင်ႈ ၼႆႉ လုၵ်ႈၸၢႆးလႆႈၵႂႃႇၽၼ်းၽိုၼ်းထႅင်ႈမႄႈဢိူၺ်း။ ႁႂ်ႈလႅတ်ႇမႆႈၼႃႇၵႂႃႇႁႂ်ႈၶၢင်ႈ ၼွၼ်းဝၼ်းလေႃႇ ၼွၼ်းဝၼ်းလေႃႇ။ သူတေပေႃးၶၢႆမႃးယဝ်ႉႁၢပ်ႇၼိုင်ႈဢႃႈ။ ၸၢင်ႈၵႃႈယင်းလႅတ်ႇမႆႈဢိူဝ်ႈ လုၵ်ႈဢိူၺ်း လုၵ်ႈ။ ဢေႃႈ မႄႈၼႆႉ ယင်းဝႃႈၼႆၼေႃႈ။ ၽၢၼ်ဢၼ်ဝႃႈၼႆႉ ဢၵျွင်းဝႃႈ ႁဵတ်းၵၢၼ်ပဵၼ်လႆႈႁွႆး ၵူဝ်လႅတ်ႇမႆႈၽူၼ်ယမ်းႁွႆး။ တီႈမိူဝ်ႈလႂ်မႃးလႄႈ ဢမ်ႇၶတ်းၸႂ်ႁဵတ်းၵၢၼ်ၼႆ ၸွင်ႇၽၢၼ်ႁွႆး။ ပေႃးႁဵတ်းဢိတ်း ၶႂ်ႈၵိၼ်ဢွတ်းႁွႆး၊ ႁဵတ်းပွၼ်း ၶႂ်ႈၵိၼ်ယၢဝ်းႁွႆး။ ဢၵျွင်းဝႃႈ မႄႈဢဝ်ၶဝ် ဢဝ်ၶဝ်ႁဵတ်းၵၢၼ်ၼႆ ၸွင်ႇဝႃႈ ၸၢင်ႈၽၢၼ်ၼႆ ၸၢင်ႈမီးဝႆႉၼႆ ႁဵတ်းၼႆၵေႃႈ ၵွႆးႁွႆး။ ပေႃးလႅတ်ႇမႆႈမႃး လႅတ်ႇမႆႈၼႃႇဝႃႈ၊ ပေႃးၽူၼ်မႃးၵေႃႈ ၽူၼ်မႃးၼႃႇဝႃႈ၊ ပေႃးၵတ်းဝႃႈ ၵတ်းၼႃႇဝႃႈ၊ ပေႃးမႆႈဝႃႈ မႆႈၼႃႇဝႃႈ၊ ပေႃးၸဝ်ႉဝႃႈ ၸဝ်ႉၼႃႇ၊ ပေႃးလႃႈဝႃႈ လႃႈၼႅၼ်ႈ ဢမ်ႇၵႂႃႇ မၼ်းၼႆႉ မၼ်းယဝ်ႉသင်ဝႃႈ။ ပေႃးၸဝ်ႉသင်ဝႃႈ ၸဝ်ႉၼႃႇလူးဝႃႈ၊ ၶွင်ႁဝ်းၼႃႇ ႁဝ်းႁဵတ်းၵေႃႈ ႁဝ်းလႆႈၵူၺ်းၼင်ႇဝႃႈ။ ဢၼ်ၼႆႉ ႁဝ်းလႆႈၵႂႃႇၸၢင်ႈလႆႈ ပွၵ်ႈၵၢၼ်ႁဝ်းၼၼ်ႉ ႁႂ်ႈၸၢင်ႈလႆႈၵိၼ် လူဝ်ႇၶတ်းၸႂ်ဢိူဝ်ႈမႄႈဢိူၺ်း။ ပေႃးႁဝ်းတွင်ႉမႆႈလူး တေၵႂႃႇသေႃးၵႃႈလႂ်၊ လႅတ်ႇမႆႈလူး မီးတီႈယူႇႁိုဝ်။ ပေႃးလႅတ်ႇမႆႈၼႆ ၵႂႃႇယူႇႁူမ်ႈမႆႉႁူမ်ႈတွၵ်ႇဢိူဝ်ႈ၊ ၵႂႃႇယူႇႁူမ်ႈထိူၼ်ႇႁူမ်ႈၶိူဝ်းဢိူဝ်ႈ။ ပေႃးတွင်ႉမႆႈမႃးလူး တေၵႂႃႇယူႇႁူမ်ႈၵၼ်လႄႈ ပေႃးလွတ်ႈ။ သူပၼ်ၵၢႆႇၼႃႇၼႆႉ ဢၢႆႈၼႆႉမၼ်းဝူၼ်ႉၼမ်ဢိူဝ်ႈ သူၶႂ်ႈဢူဝ်ႈ။ ၵႆႇ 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 ဝႃႈၵေႃႈ ၵႆႇ ၵႆႇ။ ယူႇႁႃလဵင်ႉႁႃႉၼႃႇ သူၵေႃႈၵူဝ်ဢမ်ႇပေႃးၵိၼ်ဢူဝ်ႈ ၶီႈပိူၼ်ႈ။ ႁဝ်းဝႃႈ ၶဝ်ႈသၢၼ်ၼႂ်းပဵတ်ႈၵေႃႈ ယင်းမီးၼမ် ၶဝ်ႈသၢၼ်ၼႂ်းဝူင်ႈၵေႃႈ ယင်းၼမ် ၶဝ်ဝႃႈၼႆၵႃႈ။ ၼႂ်းပဵတ်ႈၵေႃႈ မီးယူႇ ပေႃးသၢမ်ၵမ်ၼၼ်ႉ ၼမ်ၵႃႈႁိုဝ်။ ၵေႃႉၵမ်ၵမ်ၵေႃႈ ဢမ်ႇသဵင်ႈဢဝ် ပေႃးႁဵတ်းၶဝ်ႈလႅဝ်ၵိၼ် ၶဝ်ဝႃႈၼႆၵႃႈ။ ၵႂႃႇယဝ်ႉ ၵမ်းၼႆႉ သမ်ႇပႃႇ ၸၵ်းၵွင်လွင်ႈၸၢႆးၽၢၼ် ယၢၼ်ၶီႈႁိူၼ်းယေး လတ်းၶဝ်ႈၵုင်းတေႇသၼ်လွႆ ၵွႆႁႃလူၽိုၼ်း မိူဝ်ႈၵၢင်ဝၼ်းလႅတ်ႇၶႅၼ်ႇ ၸႅၼ်ႇၼႃႇၸဝ်ႈလႄႈ သွၵ်ႈလႄႈငွၵ်ႈ တီႈၼိုင်ႈလႄႈတီႈၼိုင်ႈ မႆႉႁႅင်ႈၶႅၼ်ႇ ၸွမ်းတႃလွႆတွၼ်း ၵႂႃႇတူၺ်းၵႃႈလႂ်ၵေႃႈ ပႆႇထုၵ်ႇၸႂ်ၸဝ်ႈလၢႆထႃႇလႃႇလႃႇ ဢလွင်းတူၺ်းပႆဢိၵ်ႇတူၺ်းမႃး ၵႂႃႇၺႃးမႆႉမွမ်ႇလူင်တူဝ်ၼိုင်ႈ ၵႂႃႇၺႃးမႆႉမွမ်ႇတူဝ်ၼိုင်ႈဝႆႉ ပွင်ႇၸဝ်ႈၵႂႃႇၺႃးမႆႉမွမ်ႇတူဝ်ယဝ်ႉၼႆၵေႃႈ ဢလူဝ်း ဢူၺ်းၺႃးဢိူၺ်း ပၢင်ႇသၵူႇ တၢင်းၵႃႉၵူၼ်းၽၢၼ် ၵမ်းၼႆႉ ၵဝ်တေၽၢပ်ႈပွၵ်ႈၼွၵ်ႈဢဝ်လီလီၵႂႃႇမႃးဢိူဝ်ႈ။ မၼ်းတေပဵၼ်ႁိုဝ် ပေႃးၼၼ်ၸေႃႈ မၼ်းၸဝ်ႈၵေႃႈ လွၼ်ႈသိူဝ်ႈယဵတ်ႈဢႃႈ ပႅမ်ႇၸဝ်ႈဢေႈ ပၢတ်ႇၶႅပ်းၶဝ်ႈၵူၼ်ႈဢေႈ ၶိူင်ႈၶဝ်ငၢမ်းၵူၼ်ႈၵႅၼ်ႇၵႅၼ်ႇဢေႈ လၵ်ႉဢဝ်ၽႃႈမၼ်းၸဝ်ႈ မၵ်းပၼ်မႆႉၼႆႉ ၵမ်းၼႆႉ မႆႉမွမ်ႇၵေႃႈ ၵျႃႉၼႃႇ ႁႅင်ႈတဵမ်ၽၵ်းၵေႃႈ တီႈၵႃႈႁႅင်ႈ ဢဝ်ပၢႆတေႃႇငဝ်ႈ ႁႅင်ႈပေႃးၶဝ်ႈၼႂ်းလိၼ်ၵႂႃႇ မၼ်းပဵၼ်ပုၵ်ႇၵိၼ်ငဝ်ႈလႄႈ တွၼ်ႈလၼ်ႈၸႂ်လႄႈ တၢႆၵွႆး။ မၼ်းၸဝ်ႈဝႃႈ မၼ်းၽႃႈၽႃႇတၢႆၸၼ်ႉၸႂ် မၼ်းၸဝ်ႈတူၺ်းၶႅမ်ႉဢွၵ်ႇ ၵၢပ်ႇလႄႈ ၵွၵ်းဢွၵ်ႇမူတ်းဢႃႈ ၵိုၼ်းၼိူဝ်ႉမႆႉလႄႈ ၶဝ်ႈသူႇလူတ်ႇလႄႈ မၼ်းၸဝ်ႈၵေႃႈ တူၺ်းတူၺ်းၽၼ်းလႄႈ ၵေႃႈမႆႈသဵင်ၽၢင် ၸဝ်ႈၵေႃႈ ၵျေႃႇၼႃႇမေႃႈ ၼႂ်းႁူၺ်ႈၼႂ်းလွႆ တဝ်းၼွၵ်ႈ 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 ၼႆၼႆႉ ဢၢႆႈၸွႆႈၵေႃႈ ႁဵတ်းၵႂၢမ်းဝၢၵ်ႇယဝ်ႉၼေႃႈ။ သဵင်ၽႃႉၶိင်းၵဝ် ပေႃးမေႃတဝ်းၼွၵ်ႈ တဝ်းၼွၵ်ႈ သဵင်ၽႃႉ ပေႃးႁူဝ်ၼႂ်လွႆပျေႃႇၼႃႇ ၵမ်းၼႆႉယဝ်ႉ ၵမ်းၼႆႉ ဢၢႆႈတုၵ်ႉၵတႃႇ တေလႆႈမၢၼ်ႇငိုၼ်းမႃး လႆႈႁၼ်ၽိုၼ်း ပေႃးပတ်ႉတၢင်းတုၵ်ႉ ၶဝ်ႈၶိုင်ႈလိူဝ်မႃး ပတ်ႉတၢင်းဢွၵ်ႇၵေႃႈမႃးႁေ တဝ်းၼွၵ်ႈ တဝ်းၼွၵ်ႈ ဢၢႆႈပွင်ၶၢတ်ႇဢဝ်သဵင် ဢႃႇ ႁူဝ်ၶႂႃ ၼႆလႄႈဝႆႉ သဵင်ၽၼ်းတဝ်းၼွၵ်ႈ သဵင်လူမ်းႁူဝ်ၶႂႃမႆႈ မၼ်းၸဝ်ႈၵေႃႈ ၽၼ်းၽၼ်းၽႃႇၽႃႇ ၽၼ်းၽၼ်းၽႃႇၽႃႇ လႆႈမူတ်း လႆႈသဵင်ႈဢႃႈ။ ၵွႆးၵႃႈ ၵမ်းၼႆႉ ၽိုၼ်းမၼ်းလႆႈသမ်ႉၼမ်ဝႆႉ မၼ်းၼမ်မႃးဝူၼ်ႉတူၺ်းဝႃႈ ၼႆဝႃႈၼေႃႈ။ ပေႃးၵဝ်ႁဵတ်းသွင်ႁၢပ်ႇ သမ်ႉယၢပ်ႇဢၵႃႇယၢပ်ႇမႃး ၶၼ်မႃးဢဝ်သွင်ႁၢပ်ႇတႄႉ ဝၼ်းဝဝ် ပေႃးႁၢပ်ႇလဵဝ် သမ်ႉၼၵ်းၼႃႇ ဢဝ်ၵႂႃႇသမ်ႉတေလႆႈ တေၶႆႈၸႂ်ၸိူင်ႉႁိုဝ်ၼေႃႈ ၼေႃႈ ဝူၼ်ႉတူၺ်း မႃးဝူၼ်ႉတူၺ်းၵမ်းၼႆႉ ႁဵတ်းသွင်ႁၢပ်ႇၵေႃႈ ပဵၼ်ၵဝ်ဝႆႉၵဝ် ၵမ်းၶိုၼ်းမႃးဢဝ် ဝဝ်ၵေႃႈ ဢဝ်မိူဝ်းဝႆႉ မႃးဝႆႉၵေႃႈ သမ်ႉႁိုဝ်မိူၼ်ၵၼ်ၼႃႇ။ ၼႆၵေႃႈ ၼၵ်းဢဝ်မိူဝ်းလွႆးလွႆး ပေႃးမိူဝ်းၽႅဝ်ၵေႃႈ မၼ်းၶိုၼ်းမႃးၵွႆးၼေႃႈ။ ၵမ်းၼၼ်ႉၵေႃႈ မၢင်ႁဵတ်းႁၢပ်ႇလဵဝ် မႃးပဵၼ်ႁိုဝ်ပဵၼ်ၼေႃႈ မႃးႁဵတ်းႁၢပ်ႇလဵဝ် ၼၵ်းဝႃႈၼၵ်းႁၢပ်ႇ ၽိုၼ်းၼႆႉ တေၵွတ်ႇႁွပ်ႇ တီႈၸဝ်ႈပိၵ်ႇၶေႃးၼႃႇ ၽိုၼ်းၽၢတ်ႇဢၼ်လႂ် မၼ်းၸဝ်ႈမႃးယွၵ်ႇၼႂ်းပဵင်းပၼ်ႁူဝ်ၶဝ်ႇဝႆႉၼႃႇ ပဵၼ်လႆႈယဝ်ႉလူး။ ယူႇတၢင်းထွၵ်ႈၶိုၼ်ႈၵေႃႈ ပႆႇပဵၼ်။ ဢိူဝ်ႈ ၶႅၼ်းၼၼ်ႉၼႆႁႃႉ ၼႆဝႃႈ။ မၼ်းၸင်ႇၵွပ်ႈၸႂ် ဢိူဝ်ႈ မႆႉၸွႆႈမႆႉ ယူႇၸၢင်ႈပေႉ ၵႂႃႇၽၼ်းၶွၼ်ႉတဝ်ႉမႃးၵေႃႈမႆႈ ဢဝ်ၶွၼ်ႉတဝ်ႉမႃးၸွႆႈၶိုၼ်း။ ဢူၺ်း သၼ်ႇၶိုၼ်ႈတိၼ်တိၼ်ၼႃႇ တဝ်ႉၼဵင်ႈၶိုၼ်ႈ ၼဵင်ႈၶိုၼ်ႈ လႄႈ ၶႃႈမၼ်း 3 မွင်းပၢႆ ယၢမ်းၶဵဝ်ႈ ပေႃးယဵဝ်ႈလႅၼ်ၸီး တေၵေႃႈပဵၼ်တႄႉၶႃႈၼႆ။ ၼႆႉ ဢႃးလူဝ်း ၼၵ်းၵဵၼ်ၸႂ်ပဵၼ်ၶေႃး ၵႂႃႇဢေႃႈ ပေႃးၵႂႃႇၵေႃႈ ၸီႉၼေႃႈ ပၢႆႇၽူႈပၢႆႇပေႉလူင်းၵႂႃႇ တိတ်းၽူႈဝႆႉ ၽူႈတွၵ်ႇ ပႃႇပီႇ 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 ဝႃႈ ၵႂႃႇ သႂ်ႇသႂ်ႇမႃး ၵႃႈၵႃႈၼႆႉ ႁၢပ်ႇၵေႃႈ ဢမ်ႇၸႂ်ႈ တဵင်ႈၵေႃႈ ဢမ်ႇပဵၼ် ဢဝ်ၵႆႇမႃးၵေႃႈ လၢႆၵေႃႈ ငေႃႉ ၵေႃႈငေႃႉ ၵေႃႈငေႃႉ ၵေႃႈငေႃႉၵႂႃႇ ၵႂႃႇထၢမ်ဝႃႈ ၶီႈသီႇဝႃႈ ယဝ်ႉ ၵေႃႈ ယွင်ႈယွင်ႈ ဢဝ်မႃးငႅၼ်းၶဵဝ်ႈၵမ်းၼၼ်ႉ ၸႂ်ႈဝႃႈ ၸူမ်းမႃးငႅၼ်းၶဵဝ်ႈ မၼ်းၼၵ်းမႃးလႄႈ ၵေႃႈငႅၼ်း ၶိုၼ်းဢဝ်လႆႈ ၶိုၼ်းဢဝ်ယႂ်ႇၼႆဝႆႉ လင်ဢဝ်ၵႂႃႇတီႈပိူၼ်ႈ ၵႂႃႇ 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 မိူဝ်းၽႅဝ်မႆႉႁုင်ႇ ၼမ်ႉမေႃႇ ၼမ်ႉမေႃႇ ၵမ်းၼႆႉ ႁႄႇလူဝ်ႇ ၼၵ်းၵေႃႈၼၵ်း မုၵ်ႉသႃႇ မႆႉႁုင်ႇ ၼႆလႄႈ ၼင်ႈဢဝ်ၵုပ်းယွၵ်းၵၼ် ၸဝ်ႈဝိမူၵ်ႉ ဝိမူၵ်ႉပႂ်ႉယဝ်ႉ ၶိုၼ်းၼႃႇ ယဝ်ႉ ၵမ်းၼႆႉ ၼၢင်းသီႇရိသူၺ်ႇၸႂ်ယိၼ်း ၼူႉသမ်ႉ လႆႈၵႂႃႇတဵၵ်းၼမ်ႉဢႃႈ ၵႂႃႇတဵၵ်းၼမ်ႉမေႃႇ ၽဵဝ်ႈႁိူၼ်းၵေႃႈ ၶႅမ်ႉမႃးလူးၼေႃႈ ၶႅမ်ႉၼႃႇလူး ၼၢင်းဝႃႈ သမ်ႉမႄးတိုဝ်း ပီႈႁူဝ်ဢွႆႈ ငဝ်းဢၼ်ပေႃးလမ် လႅၼ်ႈၸွမ်းၵႅမ်ႈၼႃႇၼႃႇ ၶွပ်ႈမိုဝ်းသမ်ႉတိုဝ်းဝႅၼ်ႁေ ပၢႆၶႅၼ်ၼၼ်ႉ သမ်ႉမႃးသုၵ်ႉၵႃႈသႅင် ၵၢင်ၶေႃးၼမ်ႉႁွႆႈသလွႆ ပၵ်းမွၵ်ႇၶမ်းႁေ ဢလူဝ်း ထူၼ်ႈယဝ်ႉ ၵႂႃႇတဵၵ်းၼမ်ႉၼႆႉ သဵင်ပုင်းဢၼ်ႁူၼ်ႈဢဝ်ၵႂႃႇယဝ်ႉ လႄႈ ပႆႇဝႃႈ တၢင်ႇမဵဝ်း တေႃႇၶႅပ်းတိၼ် ယင်းယွင်ႈၸဝ်ႈၶိုၼ်းၼႃႇ ၸႃႉၶႅပ်းတိၼ် ဢၼ်မၼ်းတိုဝ်းၵႂႃႇၼၼ်ႉ မၼ်းၶႅပ်းတိၼ်မႃးၼႆႉ မၼ်းဝႃႈ ၸဝ်ႈၼႆႉ လဝ်ႈၸရွတ်ႉၼႆၵႃႈ လဝ်ႈၼႆႉ မၼ်းမေႃဝႃႈၼႃႇ ၶႅပ်းတိၼ်ၼၼ်ႉတႄႉ မၼ်းဝႃႈ ၸရွတ်ႉၵေႃႈ ၸရွတ်ႉ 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 ၼႆၵႃႈလႄႈ ၶႅပ်းတိၼ် မၼ်းယွင်ႈၸဝ်ႈၶိုၼ်းၼႃႇလူး။ သဵင်ပုင်းၼမ်ႉဢၼ်ၵေႃႈ ႁူၼ်ႈလူင်းၵႂႃႇ ႁၵ်ႉဢိတ်း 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 ၼႃႇ ၸရွတ်ႉ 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 ၼႃႇ ႁၵ်ႉဢိတ်း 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 ၼိုင်ႈၵႂႃႇမႆႈ ၵႂႃႇၽႅဝ်ၼိူဝ်ႁၼ်ၼမ်ႉမွၵ်ႇ တၵ်းလေႃႇၽၢႆႇသၢမ်ဝူၺ်း ၼၢင်းဢဝ်ယုၵ်ႉမႃးတၢင်ႇ ယုၵ်ႉသဵင်မႆႉၵၢၼ်းမႃးတၢင်ႇ ၼိူဝ်ဝၢၼ်ႈတႄႉ ၵႃႈလီလီ တၢင်ႇၵေႉလူင်းၵႂႃႇ ႁၼ်ႁၢပ်ႇၽိုၼ်းလူင်ၵမ်းၼႆႉ ႁၼ်ၼေႃႈ ဢၢႆႈၵေႃႈၼင်ႈပႂ်ႉၵၼ်ၼႃႇ ဢူဝ်ႈ ၼႆဝႃႈ ၶႃႈတႄႉ ၶႂ်ႈလႆႈႁၢပ်ႇၽိုၼ်းဢေႈ ၸဝ်ႈၶၢႆ ဝႃႈလႃႈၵေႃႈ ၸဝ်ႈၽၼ်းဢဝ်မိူဝ်းႁိူၼ်းႁိုဝ် ဝႃႈလႃႈၵေႃႈ ဢဝ်မိူဝ်းႁိူၼ်းႁိုဝ် ဝႃႈလႃႈၵေႃႈ ၶၢႆႁိုဝ် ၵေႃႈလႆႈထၢမ်တူၺ်းဢေႈ ပေႃးၶၢႆၵေႃႈ လႆႈသိုဝ်ႉဢဝ်မိူဝ်း ႁၢပ်ႇၽိုၼ်းလူင်တၢၼ်ႇၼၼ်ႉ ၶႅမ်ႉၼႃႇလူင်ၼၼ်ႉ ဢူဝ်ႈ ၽိုၼ်းၽႃႇလႃႇလႃႇ ၸဝ်ႈမႄႈဢိူၺ်း ဢလူဝ်း ၶႅမ်ႉၶႅမ်ႉၼၼ်ႉၼႃႇ ဢူဝ်ႈ ၸဝ်ႈဢၼ်ၵေႃႉၶၢႆၵေႃႈ ႁၢင်ႈလီယူႇလူးၼၼ်ႉ ၵေႃႈ ၽၢၼ်ၼႃႇၵူၺ်းၵႃႈ ၶူင်းယွၵ်းၼႃႇၵူၺ်းၵႃႈ ၵေႃႈတေႁွင်ႉဝႃႈႁိုဝ်ၼေႃႈ ပေႃးၵဝ်ဝႃႈပီႈ ၵေႃႈသမ်ႉၶႂ်ႈႁွင်ႉ မၼ်းပဵၼ်ၵူၼ်းၽၢၼ် ပေႃးၵဝ်ဝႃႈၼွင်ႉ မၼ်းသမ်ႉယႂ်ႇၵဝ်ဢိတ်းၼိုင်ႈဝႃႈႁိုဝ် ပီႈၵေႃႈတေဢမ်ႇႁွင်ႉ ၼွင်ႉၵေႃႈတေဢမ်ႇဝႃႈ ပိူင်ဝၢတ်ႈၵႂၢမ်းၶိုင်ႈၵၢင်ၼႆယဝ်ႉ ႁၢပ်ႇၽိုၼ်းၶၢႆဢၼ်ၼၼ်ႉၼႃႇ ႁၢပ်ႇၽိုၼ်းၼႃႇ ၶၢႆႁႃႉ ႁၢပ်ႇၽိုၼ်းၼၼ်ႉၶႃႈဢေႃႈ ၶၢႆၶႃႈ တၵ်းသဵင် ဢလွင်းၵေႃႈယိၼ်းဢေႃႈ ႁၢပ်ႇၽိုၼ်းလူင်ၼၼ်ႉၼႃႇ ၶၢႆဢေႃႈႁႃႉ ဝႃႈလႃႈၵေႃႈ တေဢဝ်မိူဝ်းၼႃႇတေႃႈ ႁၢပ်ႇၽိုၼ်းၼၼ်ႉ ဢဝ်မိူဝ်းၼႃႇ ဢဝ်ၶၢႆႁႃႉ ၵူၼ်းဢႃႈၵေႃႈဢမ်ႇၸႂ်ႈယဝ်ႉ ယိၼ်းတူဝ် ႁၢပ်ႇၽိုၼ်းၼၼ်ႉၶႃႈ ဢဝ်မိူဝ်းႁိူၼ်းၼႃႇ ဢဝ်ၶၢႆႁႃႉ ဢဝ်ၶၢႆ ဢဝ်မိူဝ်းၼႃႇ တေႃႈ ဢလွင်းမႃးဝူၼ်ႉဢေႃႈ ဢီႇၼႆႉ ၶႂ်ႈဝႃႈပီႈၵေႃႈဝႆႈလႄႈ ၶႂ်ႈဝႃႈၼွင်ႉၵေႃႈဝႆႈလႄႈ ႁဵတ်းမႃးလႃႈ ၵမ်းဝၼ်းၼိုင်ႈ ၶိုင်ႈၵၢင်ၼႆႉ ၵမ်းတွပ်ႇ ၵႃႈမီးႁူမီးႁၢင်ၼႆႉ ဢမ်ႇၸႂ်ႈႁဵတ်း။ သင်မၼ်းႁွင်ႉၵေႃႈဝႃႈၼွင်ႉၵေႃႈ လူဝၢင်းပီႈၼၢင်းလူး၊ ပေႃးႁွင်ႉၵေႃႈဝႃႈပီႈၵေႃႈ လူဝၢင်းၼွင်ႉယိင်းလူး၊ မၼ်းမီးဢၼ်တွပ်ႇဢၼ်ၵႄႈၵၼ်ၼႃႇ။ ၼႆလႄႈ ဝႃႈၼႆၸိုင်ၵေႃႈ ၼႆႉ ၸၢင်ႈတွပ်ႇၵၼ်ႁႄႉ ၵေႃႈတိုၼ်းၼၼ်ႉတေႃႇ ဢဝ်ဝႃႈလႃႈ။ ၶဝ်ပဵၼ်လုၵ်ႈ ၶဝ်ၵူၼ်းၼိုင်ႈ ၶူးလီၵေႃႈလၢႆးၵႂႃႇ မႃးၵူၼ်းမီးၵေႃႈလၢႆးၵႂႃႇ။ ၼၢင်းၵေႃႈ ဢမ်ႇႁူႉ သဵပ်ႇၽိုၼ်းမၼ်းႁူႉယဝ်ႉၼႃႇၼေႃႈ။ ဝႃႈလႃႈၵေႃႈ ၵဝ်ႁွင်ႉမႅၼ်ႈၽၢႆႁိုဝ်ၼေႃႈ၊ ၵမ်းၼႆႉၵေႃႈ တေႁႂ်ႈၵႅင်ႁွင်ႉဝႃႈပီႈ။ တေႃႈလဵဝ် ၸႂ်ႈဝႃႈ ၸဵင်ႇတႅင်ႇ ၸႂ်ႈမႃး ႁႂ်ႈၵႅင်ဝႃႈပီႈ ႁဝ်းၶႂ်ႈလႆႈၶွင်ပိူၼ်ႈ ႁဝ်းၶႂ်ႈလႆႈငိုၼ်း ႁဝ်းၶႂ်ႈလႆႈၽိုၼ်းပိူၼ်ႈၼေႃႈ။ ပီႈ ႁၢပ်ႇၽိုၼ်းၼႆႉ ဢဝ်မိူဝ်းႁိူၼ်းၶႃႈ ၶၢႆၶႃႈပီႈ။ ႁႃး ႁၢပ်ႇၽိုၼ်းၼႆႉဢႃႈ။ ဢေႃႈ ဢူဝ်ႈ ပေႃးဝႃႈၼၼ် တေယိင်းတေလူင်ၼႆ။ ႁၢပ်ႇၽိုၼ်းၼၼ်ႉ ဢဝ်မိူဝ်းႁိူၼ်းၶႃႈ ၶၢႆၶႃႈ ၶႃႈၼႆ။ ဢေႃႈ ႁၢပ်ႇၽိုၼ်းၼႆႉ ႁဵတ်းၼင်ႇၵၼ်ၼႃႇ ႁဵတ်းၼင်ႇၵၼ်ၼႆႉၶႃႈ။ ဢဝ်မိူဝ်းၵေႃႈဢဝ်မိူဝ်း ၶၢႆၵေႃႈၶၢႆဢႃႈ။ တီႈလႂ်ႁဵတ်းၼၼ်ၶႃႈလႃႇ။ ပေႃးဝႃႈၶၢႆ ပေႃးပိူၼ်ႈသိုဝ်ႉၵေႃႈ ဢဝ်မိူဝ်းႁိူၼ်း၊ ပေႃးဝႃႈဢဝ်မိူဝ်းႁိူၼ်း ပိူၼ်ႈသိုဝ်ႉၵေႃႈလႆႈၶၢႆ ဢဝ်ႁဵတ်းၼင်ႇၵၼ်ၼၼ်ႉ တၼ်းတၢင်းႁဵတ်းၸွမ်းမၼ်းၼၼ်ႉၼႃႇ။ ပေႃးၼၼ်ၼႆ ႁဝ်းၶႂ်ႈယွၼ်းသိုဝ်ႉဢဝ်လႆႈဢေႃႈၶႃႈယဝ်ႉ။ လႆႈလူး။ သိုဝ်ႉၵေႃႈသိုဝ်ႉယူဝ်းယူဝ်း ယွၼ်းယူဝ်းယူဝ်း ယွၼ်းသိုဝ်ႉထႅင်ႈၶၢႆ လႆႈ။ ပေႃးၶႂ်ႈလႆႈၵေႃႈ သိုဝ်ႉဢဝ်ၼၼ်ႉၼႃႇ၊ ယွၼ်းသိုဝ်ႉၼႆ တိုၼ်းဢမ်ႇႁဵတ်း။ ပေႃးၼႆၵေႃႈ ႁဝ်းၶႃႈသိုဝ်ႉဢဝ်ၶႃႈဢေႃႈ၊ လႆႈလူး။ ႁၢပ်ႇၵႃႈႁိုဝ်ၶႃႈလႃႇပီႈ၊ တူၺ်းၼႃႇ မွၵ်ႈတၢၼ်ႇၵႃႈႁိုဝ်လႃႇ။ ပေႃးတူၺ်းႁၢပ်ႇမၼ်းတႄႉ ယႂ်ႇဢေႃႈ။ ယႂ်ႇၼေႃႈ၊ ႁၢပ်ႇယႂ်ႇၵေႃႈ ၵႃႈယႂ်ႇဢေႃႈၼႃႇ။ ပီႈယူႇၼႆႉ ၼၵ်းၼႃႇလူး။ ဢဝ်သဵၵၢတ်ႇဝႃႈၶႃႈလႄႈပီႈ။ သဵၵၢတ်ႇဢေႃႈ။ ပေႃးၶႂ်ႈၶၢတ်ႇတႄႉ ဢဝ်သဵၵၢတ်ႇဢေႃႈ။ ၵမ်းသူဝႃႈၶႃႈလူး၊ ၵူၼ်းလၵ်ႉပႄႉသဵၵၢတ်ႇ ပေႃးၶႂ်ႈၶၢတ်ႇ ႁဵတ်းၸွမ်းသဵပိူၼ်ႈၼႆၶႃႈၼႃႇ ပီႈႁဝ်းၶဝ်ၵေႃႈ။ သဵၼႂ်းၵၢတ်ႇၵေႃႈလႃႈ၊ သဵၼႂ်းၵၢတ်ႇတႄႉ ႁၢမ်ႈပေႉဢေႃႈ။ ႁၢမ်ႈပေႉဢေႃႈ။ ႁၢမ်ႈပေႉတႄႉ ဢမ်ႇၶၢႆလႆႈဢေႃႈ။ ႁၢမ်ႈယႂ်ႇလူး။ ယႂ်ႇတႄႉယႂ်ႇၶႃႈဢေႃႈ။ ပေႃးဢဝ်သဵပိူၼ်ႈၸဵဝ်းၶၢႆၼၼ်ႉၶႃႈဢေႃႈ။ ၵွႆးၵႃႈ ပေႃးၼၢင်းပျေႃႇၵေႃႈပျေႃႇ ဢမ်ႇပျေႃႇၵေႃႈ ဢမ်ႇၸႂ်ႈ ဢဝ်သဵၼ်ႈႁူဝ်ၼမ်ႉမေႃဝႃႈလႃႈ။ ယႂ်ႇဢေႃႈ။ ၼႆႉတႄႉ ဢမ်ႇၸႂ်ႈၼႂ်းၵၢတ်ႇလူး။ ဢဝ်သဵၼ်ႈႁူဝ်ၼမ်ႉမေႃဝႃႈလႃႈ။ ႁၢပ်ႇၵႃႈၶႃႈလႃႈ။ ပၼ်ၶိုၼ်ႈတူၺ်းထႅင်ႈလႃႈ။ ႁၢပ်ႇမူးၶႃႈလႄႈ။ လႆႈလူး ႁၢပ်ႇမူးတႄႉ လႆႈ။ ၼၢင်းမႃးၸုၵ်းလႆႈထွင်ႇၼႆ ငိုၼ်းသမ်ႉမီး သမ်ႉလႆႈၵႆပႅတ်ႈ။ ဢေႃႈ ပီႈဢိူၺ်း ႁၢပ်ႇမူးၼႆႉ မိူဝ်းၸူးၵႃႈႁိူၼ်းၶႃႈလႄႈ ငိုၼ်းၸပ်းထွင်ႇ ငိုၼ်းၸပ်းထွင်ႇမႃးၶႃႈလူး။ ႁၢပ်ႇမူး မိူဝ်းၸူးႁိူၼ်းၼႆႉ ဢေႃႈ ဢမ်ႇႁဵတ်း။ ႁၢပ်ႇမူးၼႆႉ ၸူးၵႃႈၼႆႉဢႃႈ။ ႁဝ်းၶႃႈ ငိုၼ်းၸပ်းထွင်ႇမႃးၶႃႈလႄႈ။ ႁဝ်းၵေႃႈဢမ်ႇလူဝ်ႇငိုၼ်းၸပ်းထွင်ႇ၊ ငိုၼ်းဢၼ်ႁဝ်းလူဝ်ႇၼႆႉ ဢဝ်ၶဝ်ႈဢဝ်လႆႈ ဢဝ်ဢွၵ်ႇဢဝ်လႆႈဝႃႈ။ ငိုၼ်းၸပ်းထွင်ႇၼၼ်ႉ တေဢဝ်ယင်။ ငိုၼ်းတိုၼ်းလႆႈသႂ်ႇထွင်ႇမႃးၶႃႈဢေႃႈ။ ဢေႃႈ ဝႃႈၼၼ်တႄႉၸႂ်ႈၵႃႈ။ ၶဝ်ဝႃႈ ငိုၼ်းၸပ်းထွင်ႇၼႆလူး။ ဢဝ်မိူဝ်းၵႃႈႁိူၼ်းၶႃႈလႄႈ မူး မူးႁၢပ်ႇၸူးႁိူၼ်းႁဵတ်း။ ၵႃႈႁိုဝ်ၶႃႈလႃႇ တေႁဵတ်းတီႈ သၢမ်ပီၶႃႈလႄႈ။ လႆႈၵေႃႈ သၢမ်ပီလႄႈ။ ပိုၼ်းပီၼႆႉ မၼ်းလႆႈသွင်ပႅၼ်ႇလူး။ ယွင်ႈဝႃႈ ပေႃးၵၢင်တၢၼ်ႇသၢမ်ပီ ၶိုၼ်းဝႃႈလႆႈသွင်ပႅၼ်ႇၶႃႈ။ ပေႃးသႂ်ႇယဝ်ႉ မၼ်းႁုၼ်ႈႁုၼ်ႈမႃး ႁွတ်ႈဝူတ်ႈၾႆးဝႃႈလႆႈ တွႆႇတွႆႇဢဝ်ထၢၼ်ဝႆႉ ၶိုၼ်းသႂ်ႇၾႆးပုင်းဢေႃႈ။ ဢၼ်လႅင်ၸူးၼၼ်ႉ တွႆႇဢဝ်ဢေႃႈ။ ဢဝ်ၶိုၼ်းဝႆႉသႂ်ႇထႅင်ႈၵမ်းဝၢႆးၼႆႉဢေႃႈ။ လႆႈသွင်ပႅၼ်ႇလူး။ ယွင်ႈဝႃႈ ၵႃႈမၼ်းၵိုင်ႇတၢၼ်ႇသၢမ်ပီၼၼ်ႉၼႃႇ။ ပေႃးၼၼ် ႁၢပ်ႇမိူဝ်းၸူးႁိူၼ်းၶႃႈၼေႃႈ၊ မိူဝ်း ႁဝ်းၶႃႈလႆႈမိူဝ်းပၼ်ႁိူၼ်းဢေႃႈ။ ႁိူၼ်းဢီႈၼွင်ႉႁဝ်းၶဝ် မီးၵႃႈလႂ်ဢႃႈ။ မီးၼႂ်းၵၢင်ဝဵင်းဢေႃႈ။ ၵၢင်ဝဵင်းၵွႆးၵွႆး၊ ၼႂ်းၵၢင်ဝဵင်းမၼ်းၼမ်ၼမ်ဢႃႈ။ ဢမ်ႇႁူႉၸၵ်းႁိူၼ်းသူၼႃႇ။ ႁိူၼ်းႁဝ်းၶႃႈ မိူၼ်ပိူၼ်ႈလူင်ပီႈ။ ႁိူၼ်းသူမိူၼ်ပိူၼ်ႈၼႃႇ။ မိူၼ်ၶႃႈ။ ၸွမ်ဝႆႉၸူးလိၼ် တိၼ်သဝ်ဝႆႉၶိုၼ်ႈၾႃႉ။ မၼ်းၸႂ်ႈ။ ၶဝ်ဝႃႈ ႁိူၼ်းမိူၼ်ပိူၼ်ႈၼႆလူး။ ဢမ်ႇႁူႉလႄႈ။ ႁိူၼ်းမိူၼ်ပိူၼ်ႈၼႆႉ ႁဝ်းၸွမ်ဝႆႉလိၼ် တိၼ်ဝႆႉၶိုၼ်ႈၾႃႉဢဝ်ယူႇ။ ႁဝ်းတူၺ်းၸိူင်ႉၼႆ မိူၼ်ၵၼ်တင်းဝဵင်းလႄႈ ဢဝ်တႄႉ။ ႁဝ်းၸွမ်ဝႆႉၶိုၼ်ႈၾႃႉလွႆး ၵွႆးၵွႆး။ မၼ်းၸႂ်ႈၸိူင်ႉၼၼ်ၶႃႈၼႃႇ၊ မၼ်းလင်ယႂ်ႇပိူၼ်ႈဢေႃႈ၊ မီးၸဵတ်းလင်ၶႃႈဢေႃႈ၊ မီးၼိုင်ႈလင် မီးၸဵတ်းၸၼ်ႉဢေႃႈ၊ ၼိုင်ႈၸၼ်ႉမီးၸဵတ်း မီးယူႇၸဵတ်းႁွင်ႈၼေႃႈ၊ မီးၸဵတ်းသွၵ်ႇဢေႃႈ။ ၼၢင်းၼႆႉ ပဵၼ်လုၵ်ႈသထေး။ ဢေႃႈ ၶႃႈ ၶႃႈပဵၼ်လုၵ်ႈသထေး လူင်ၵၢင်ဝဵင်းဢေႃႈ။ ဢေႃႈ ယႃႇပေႁူႉၸႂ်ၸႂ် ၼၢင်းသထေး။ ၶဝ်ၵေႃႈဢမ်ႇႁူႉလႄႈ လႃႈလီႈလၢတ်ႈလူင်ၵႂႃႇ ယႃႇပေဝႃႈ ဢၢႆႈလုၵ်ႈၵတႃႇၶႃႈၵႄႇၼေႃႈ။ လဵဝ် လဵဝ် ထၢမ်တႄႉ ၸူးႁိူၼ်းၵေႃႈလႆႈဝႆႉၼႃႇ။ ၵွႆးၵႃႈ ႁိူၼ်းၼၢင်းသထေးၶဝ် မီးၸိုဝ်ႈလႂ်လႃႇ။ မိူဝ်းၸွမ်းတၢင်း မိူဝ်းပူၼ်ႉႁိူၼ်းပီႈၼၢင်းၶဝ်ယဝ်ႉ မိူဝ်းသႂ်ႇ ၺႃးသႂ်ႇႁိူၼ်းပႃႈထႃး။ ပေႃးပူၼ်ႉႁိူၼ်းပႃႈထႃး မိူဝ်းၺႃးႁိူၼ်းလုင်းထီး။ ပေႃးပူၼ်ႉလုင်းထီး မီးထႅင်ႈႁိူၼ်းလုင်းၵေႃး။ ပေႃးပူၼ်ႉလုင်းၵေႃး မိူဝ်းၽႅဝ်ပီႈသေႃး မိူဝ်းၽႅဝ်ႁဝ်းၶႃႈယဝ်ႉ။ လွမ်ႉႁူၼႃႈ ပႃႈထႃး ပႃႈထီး ပီႈသေႃး ပေႃႈၵေႃႉ သင်ႁဝ်း သင် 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 ႁဝ်းႁူႉၸၵ်းၽႂ်ၵေႃႈ ၼႃႈ။ ၵွႆးၵႃႈ ၶဝ်ႁၢပ်ႇၶဝ်ႈဝဵင်းမိူဝ်းၼၼ်ႉၼႃႇ ၽႂ်သိုဝ်ႉႁိူၼ်းၼႃႇ ၶၢႆႁိူၼ်းၼၼ်ႉၼႃႇ။ ဝႃႈၼၼ် ယႃႇႁႂ်ႈၼၼ်ၶႃႈလႄႈပီႈ ႁိုဝ်။ ႁဝ်းၶႃႈတေမၢႆလူင်မိူဝ်း ႁဝ်းၶႃႈတေမၢႆလူင်မိူဝ်းၶႃႈဢေႃႈ။ မၢႆႁိုဝ် ၵႅဝ်ႈဝႃႈ ဝူဝ်းၼႆႉ သိုဝ်ႉလူင်မိူဝ်းၸွမ်းတၢင်း ၵၢၼ်ႈဝူဝ်းၼႆႉ မီးၵႃႈလႂ်ၼႆႉ မီးႁိူၼ်းၽႂ်ၼႆၵေႃႈ ဢဝ်ဝႆႉသိုဝ်ႈဢၼ်ၵၢၼ်ႈဝူဝ်းၼႆႉ ၶႃႈႁိုဝ် ၽိုၼ်းသူၸဝ်ႈၼႆႉဢေႃႈ။ ၼၢင်းတေဢဝ်ဝႃႈ ဝူဝ်းၼႆႉ သိုဝ်ႉလူင်မိူဝ်းၸွမ်းတၢင်းဢႃႈ ဢေႃႈ ၵၢၼ်ႈဝူဝ်းၼႆႉ မီးၵႃႈလႂ် ႁၢပ်ႇၽိုၼ်းဝႆႉၼၼ်ႉၼေႃႈ။ ၸႂ်ႈဝႆႉၼၼ်ႉၶႃႈဢေႃႈ။ ႁဵတ်းၼၼ်တႄႉ ပဵၼ်ႁိူၼ်းႁဝ်းၶႃႈ ၵမ်းလဵဝ်ယဝ်ႉ။ လီယဝ်ႉ လီယဝ်ႉ။ ၼၢင်းမိူဝ်းလႃႈ ၼၢင်းမိူဝ်းလႃႈ ၵမ်းႁဝ်းတေမိူဝ်းသူင်ႇၵႂႃႇ။ ၼၢင်းၵေႃႈ ဢဝ်ၼမ်ႉမိူဝ်း ပတ်ႉဢွၵ်ႇမိူဝ်း ဢၢႆမႃးၸဵၼ်းၸႃးၵၼ်မႃးၼေႃႈ။ မိူဝ်ႈၶၢႆႁိူၼ်း ၽိုၼ်းသထေးၼႆႉ မၼ်းယၢပ်ႇငၢႆႈ ၶူဝ်းၵဝ်ၼႆႉၼႃႇ ၶူဝ်းၵဝ်ၼႆႉၼႃႇ မဵၼ်ႁိူဝ်ႇ မဵၼ်ၶႆး မဵၼ်သူမ်ႈ မဵၼ်မွင် မဵၼ်တွင် မဵၼ်ၽိုၼ်း မဵၼ်ပုၵ်ႇ မဵၼ်မူတ်ႉ မဵၼ်ၵူတ်ႉ မဵၼ်သႃး မဵၼ်ၸၵ်းၵႃႈမဵၼ်မႃး ၶွၼ်ႈၼႆႉ ၶူဝ်းၵဝ်ၼႆႉသဵင်ႈသဵင်ႈ ၵဝ်ႁၢပ်ႇၽိုၼ်းမႃး မိူဝ်ႈၵႆႈ ၵဝ်ႁူဝ်လႆၶႆးယွႆႉ တီႈမိူဝ်းသထေးဢႃႈ တီႈၼႆႈဢႃႈ ၶူဝ်းၵဝ်ၼႆႉ ပဵၼ်ၼႆၼႆႉ ပေႃး သမ်ႉပေႃးမဵၼ်သၢပ်ႇမဵၼ်သႅဝ်း မဵၼ်သၢပ်ႇမဵၼ်သႅဝ်းၼႃႈ ပေႃးမဵၼ်ႁူၺ်ႈမဵၼ်ႁွင်ႈၼႃႈဢႃႈ။ ဢႃႈ ဝၢင်းၶူဝ်းမႂ်ႇမိူဝ်းၵႂႃႇ မိူၼ်သထေး ယႃႇမိူဝ်းသိုဝ်ႉၶူဝ်းမႂ်ႇၵႃႈၵၢတ်ႇၼႆႉၵေႃႈ မၼ်းၽိုၼ်းဝႆႉၶၢတ်ႇဝႆႉၸၢဝ်းသင်သိုဝ်ႉ ဝၢင်းၶူဝ်းမႂ်ႇၼမ်ၼႆႉမႂ်း ဝၢင်းၶူဝ်းမႂ်ႇၼမ်ၼႆႉယဝ်ႉ လႆႈသဵင်ႈႁႂ်ႈပႅၵ်ႉ ပတ်ႉၶူဝ်းမႂ်ႇၼမ်မိူဝ်း ၶူဝ်းမႂ်ႇၼမ်မၢင်လွႆးၼၼ်ႉၼႃႇ လွႆး ၶႅမ်ႉၶႅမ်ႉၼႆႉ ပွင်ႇလွႆးယဝ်ႉ ၵမ်းၼႆႉ ၵူၼ်းၽၢၼ်လွႆးၶူဝ်းမႃးႁူႉလႃႇ ၽႂ်ၵေႃႈၼေႃႈ ဢဝ်တၢၵ်ႇထိမ်တႃ ပိူၼ်ႈၵေႃႈၵႆႉပႃးမၼ်းပဵၼ်လိၵ်ႈသီႇလႅၼ်ၼႃႇ မၼ်းၸဝ်ႈၸမ်ႉၸႃႉယူႇၵေႃႈလႆႈ ယူႇပိူၼ်ႈၼႃႇယုမ်ႇ ၵႃႈၶူဝ်းမၼ်းႁႅင်းလႄႈ ႁတ်းဢွၵ်ႇယုမ်ႇဢႃႈ ၼႃႇ ပိူၼ်ႈၼႃႇယုမ်ႇ ႁေး ပေႃးၶူဝ်းမၼ်းႁႅင်းၼႃႇ ႁတ်းဢွၵ်ႇမႃးလူး ၼင်ႈပိူၼ်ႈၼႃႇယုမ်ႇၵေႃႈ ၶႂ်ႈသွၵ်ႈ ၸႂ်ႈ မႂ်း ၽိူဝ်ႇတေသုၵ်ႉသၵ်ႉလႄႈ ဝူဝ်းမႃးဝႃႈ ဝူဝ်းမႄႈလၢႆး သွင်တူဝ်မႄႈလုၵ်ႈ လူင်းမႃးၼႃႈတၢင်းၼိူဝ်ၼႆႉ ႁၢင် ၼမ်တႄႉႁၢင်ၵိၵ်ႉၵိဝ် ၵိၵ်ႉၵိဝ်လူင်းမႃး ႁႂ်ႈႁၢင်ဝႆႉမႃး ဝႃႈဝႅတ်ႉ ဝႃႈဝႅတ်ႉ ႁူဝႆႉမႃး ဝႃႈဝႅတ်ႉ ဝႃႈဝႅတ်ႉဝႃႈ လုၵ်ႈၼႆႉ ပေႃးတူဝ်ယႂ်ႇမွၵ်ႈလႄႈ ၵိူတ်ႇမႃး မွၵ်ႈၶူပ်ႇၸမ်ၸမ်ၼႆႉၵႃႈ ယၢမ်ႈၵိၼ်ၶူဝ်းပိူၼ်ႈၼႃႇ။ ဢႃႈ လူင်းဝူဝ်းမႄႈလၢႆး သွင်တူဝ်မႄႈလုၵ်ႈဝႃႈ မၼ်းယၢမ်ႈဝၢင်းၶူဝ်းပိူၼ်ႈမႃးၼမ်ၼႆဝႃႈ လူင်းမႃးဢေႃႈ။ ဢႃႈ လူင်းမႃးသဵင်ႈၸႃႉတူဝ်ၼႆႉ ၵဝ်တေၵႂႃႇႁေႃႈ ၵဝ်သမ်ႉမီးၶူဝ်းၼိုင်ႈ ပိူၼ်ႈဢဝ်ၵႂႃႇၵႂႃႇမႃးမႃး ၸွမ်းတၢင်းၼမ်ၼႃႇ ဢေႈ ပိူၼ်ႈတေႁၼ်ၵဝ် ၵေႃႈၵဝ်ဢမ်ႇၵႂႃႇႁေႃႈ ဝူဝ်းၼႆႉမႃးဢဝ်ၶူဝ်းၵဝ် ဢႃႈ တေႁိုဝ်ၼႆႉဢႃႈ။ ဢႃႈ လူဝ်ႇ ဝူဝ်းသွင်တူဝ် မႄႈလုၵ်ႈလႄႈ မႃးၼႆႉ ဢႃႈ ႁိုဝ်ၼႆႉဢႃႈ မႃးလႄႈယဝ်ႉ တူၺ်းၸဝ်ႈဢမ်ႇႁၼ်လူးၼေႃႈ မၼ်းမီးၼႂ်းယုမ်ႇဝႆႉဢႃႈ ဝူဝ်းၵေႃႈ လင်မႃးသိုဝ်ႈသိုဝ်ႈၼႆႉ ႁိူၺ်း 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 သဵင်ၼႆႉယိၼ်းလူး တူဝ်ဢမ်ႇႁၼ် ႁိူၺ်း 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 ဝူဝ်းလူင်တႄႉ မၼ်းၵႆႉၺႃးၶႂၢၼ်ႉ ပိူၼ်ႈႁိုတ်ႉၼႆႉ မၼ်းၵႆႉပိုတ်ႇ ပိူၼ်ႈၵႆႉႁိုတ်ႉပႃးပိုတ်ႇၼႆႉၼေႃႈ ပိူၼ်ႈႁိုတ်ႉပႃးပိုတ်ႇ ပိူၼ်ႈပိုတ်ႇပႃးႁိုတ်ႉၼၼ်ႉၼႃႇ ဝူဝ်းလူင်တႄႉ ၵိုတ်းယဝ်ႉဢႃႈ ဝူဝ်းဢွၼ်ႇၼႆႉ ၸင်ႇမႃး ႁိူၺ်း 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 ဝူဝ်းလူင်တႄႉ ႁႅၼ်းႁႅၼ်းၶိုၼ်းၼႂ်းၶျွင်ႈၶိုၼ်းၵၢင်ၼိူဝ်ယဝ်ႉၼႆႉ ၵႂႃႇၶိုၼ်းယဝ်ႉဢႃႈ ဝူဝ်းဢွၼ်ႇၼၼ်ႉ ဢမ်ႇၶႂ်ႈၵႂႃႇ ႁၢင်ႈၵိၵ်ႉၵိဝ် ၵိၵ်ႉၵိဝ်ဝႆႉ ဝႃႈဝႅတ်ႉ ဝႃႈဝႅတ်ႉ ပွင်ဢၢင်ႈဢဝ် ႁိူၺ်း ယိုတ်ႈၶိုၼ်း ပွင်ဢၢင်ႈဢဝ် ႁိူၺ်း ယိုတ်ႈၶိုၼ်း မၢတ်ႈဢဝ် ပွင်ဢၢင်ႈဢဝ် ႁိူၺ်း ႁိူၺ်း ႁေႃႈၼႆႉၼႆႉ ဝႃႈ မႄႈဝူဝ်းလူင်ၼႆႉ မႂ်းမၼ်းၵႂႃႇၸွမ်းမႄႈမႂ်း မႄႈမႂ်းၵႂႃႇၼိူဝ်ဝူဝ်းလူင်ၼႆႉ မႄႈမႂ်းၵႂႃႇယဝ်ႉ လႅၼ်ႈၸွမ်းလႄႈ လႅၼ်ႈၸွမ်းလႄႈ ဝႃႈတီႈ ဝႃႈတီႈၼႆႈၵမ်းၼႆႉ ႁိူဝ်ႉ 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 ၼႆႉ ဝူဝ်းမၼ်းဝၢႆႇ ဝၢႆႇၶိုၼ်းၼႃႇ ဝူဝ်းဢၼ်ၼၼ်ႉ ႁိူဝ်ႉ ၽိူဝ်ႇဝၢႆႇႁၼ်မႄႈမီးၵႆၼႃႇလူး ႁၼ်မႄႈမီးၵႆဢွၵ်ႇၵႃႈၼႆႉ တေၵႂႃႇၸွမ်းမႄႈၶူဝ်းသမ်ႉၶႂ်ႈလႆႈဢူဝ်ႈ တေဢမ်ႇၵႂႃႇမႄႈဢမ်ႇၵႂႃႇၵႆ မၼ်းႁွင်ႉမႄႈမႃးဢဝ်ၵႃႈၼႆႉ ႁွင်ႉမႄႈမႃးဢဝ်ၶူဝ်းဢႃႈ မၼ်းဢမ်ႇဢဝ် ႁွင်ႉမႄႈမႃးဢဝ်ဢႄႇ ယဝ်ႉ ၶူဝ်းၵဝ်ၼၼ်ႉ ဝႃႈ ဝႃႈၸွမ်းမႄႈသူဢႃႈ ဢဝ်ဢႄႇ ယဝ်ႉ ၶူဝ်းၵဝ်ၼၼ်ႉ ဝႆႉ ဝႆႉ ႁႆႈ ဢဝ်ဢႄႇ ယဝ်ႉ ၶူဝ်းၵဝ်ဢႃႈ မိူဝ်ႈလဵဝ်ၵႂႃႇယဝ်ႉ ဢဝ်ဢႄႇ ယဝ်ႉ ဝႃႈ ဢဝ်ဢႄႇ ယဝ်ႉ ၶူဝ်းၵဝ်ၼၼ်ႉ ၵမ်းမႄႈမီးသဵင်လုၵ်ႈႁွင်ႉဢိူဝ်ႈ မႄႈၶိုၼ်းဝၢႆႇလူင်းမႃးႁၼ်လုၵ်ႈၼွင်ႉ မႄႈၵေႃႈမႃးႁွမ်းၸႂ်လုၵ်ႈၼွင်ႉၵႂႃႇဝႃႈ မႄႈၵေႃႈလႆႈ လုၵ်ႈဝႃႈ ဢဝ်ဢႄႇ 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 ဢဝ်မႃး ယႃႇပေၵႂႃႇ ၵေႃႈယဝ်ႉ ဢဝ်ဢႄႇ ဢဝ်မႃး ယႃႇပေၵႂႃႇ ၶူဝ်းၵဝ်ၼၼ်ႉ ဢဝ်မႃး ယႃႇပေၵႂႃႇ ဝၼ်းဝၼ်းၶိုၼ်းၵမ်းၼႆႉ မႄႈႁွင်ႉတီႈလႂ် ဢဝ်မႃး ၼႆႉ မႄႈသူၵေႃႈၵႂႃႇၼၼ်ႉဝႃႈ ဢဝ်မႃး လႅၼ်ႈပႃးႁႃမႄႈၼႆႉ ၵေႃႈမႆႈႁႄႉ ဢလူဝ်း ဝူဝ်း ၸင်ႇလႄႈ ၸင်ႇမႆႈႁႄႉၶဵၼ်ဢႃႈ ၼႆၼေႃႈ ယႃႇမႃးၽဵဝ်ႈၶူဝ်းၼႆႉ ၵၢင်ဝၼ်းဝႃႈ ၸၢႆး လူင်းဢႃႈ ၼမ်ၼႃၵေႃႈ မႆႈတိတ်းတူဝ် ၵမ်းၼႆႉ တေဝႃႈ ၶႃႈၸူဝ်ႈ မဵဝ်းၼၼ်ႉ ၵွင်းၶဝ်ၼေႃႈ သမ်ႉမႃးဢုပ်ႇၵၼ် ၵမ်းၼႆႉ ဢိူဝ်ႈ မိူဝ်ႈၼႆႉ တုၵ်ႉၵတႃႇ တေမိူဝ်းၶၢႆၽိုၼ်းႁိူၼ်းသထေးၼႆႉ ၶူဝ်းမၼ်းၵေႃႈ ဢမ်ႇလႆႈသႂ်ႇၼမ်ႉသႃႇသင် ဢမ်ႇလႆႈသႂ်ႇၼမ်ႉႁွမ်သင် မဵဝ်းတုၵ်ႉၵတႃႇ မီးသင် ႁဝ်းၽီလႆႈတေႁိုဝ်ၼႆ ဢိူဝ်ႈ ၸႂ်ႈႁိုဝ် ႁဝ်းဢဝ်ၼမ်ႉသႃႇၵႂႃႇႁူတ်းပၼ်ၼႄႇ ဢဝ်ၼမ်ႉႁွမ်ၵႂႃႇႁူတ်းပၼ်ၶူဝ်းမၼ်းၼႄႇ ၶိူင်ႈႁွမ်ၼႆႉ ၶူဝ်းသထေးၼႄႇ သမ်ႉၼႆမႆႈ ၽီမႃးလုမ်းလႃးပၼ်မၼ်း ၵမ်းၼႆႉ မႃးထွၵ်ႇပတ်ႉသႂ်ႇပၼ်မၼ်းၼႃႇမႆႈ ႁႅင်ႈဢႃႈ ၼမ်ႉႁွမ်ၼႆႉ ၸႂ်ႈႁႅင်ႈလူး။ မၼ်းၸဝ်ႈလႅၼ်ႈပၢတ်ႇဢွၵ်ႇမႃး ၼိုင်ႈၶူဝ်းမၼ်းဝႆႉ မၼ်းၼိုင်ႈၶူဝ်းၼိုင်ႈသၢဝ်မႃး ႁွမ်လႄႈ ဢႃးလူဝ်း လွႆၶူဝ်းမၼ်းၼႆႉ ၺႃးလႅတ်ႇႁွမ်။ သင်ၵေႃႈယူႇၵေႃႈ လွႆပႃးၶူင်ႇၽၵ်းၵွၵ်းၵွၼ်ႇၵဝ်မႃး လွႆပႃးတူဝ်မွၼ်ႁူမႆႉၵေႃႈ မၼ်းၼႆႉ ၺႃးလႅတ်ႇႁွမ်လူးၼႆႉ။ ၵျွင်းဢႃႈ ၽီၶဝ်ၼမ်ႉႁွမ်မႃး ႁူပ်ႉပၼ်ၶူဝ်းမၼ်းႁူႉၸိူင်ႉၼၼ် ႁဵတ်းပဵၼ်လႅတ်ႇႁွမ်မႃးဝႃႈ။ ပေႃးၼိုင်ႈၶူဝ်းမၼ်းယဝ်ႉ ၵမ်းၼႆႉ မၼ်းယုၵ်ႉႁၢပ်ႇၽိုၼ်းမႃးလႆႈ ယုၵ်ႉလႆႈႁၢပ်ႇၽိုၼ်းမႃးလႆႈ ၼၵ်းၶႃႈ ၽီၸွႆႈလူး။ ပေႃးဝႃႈ မၼ်းၼၵ်း မၼ်းတေႁိုဝ်တႅၵ်ႇႁိုဝ်လႆႈထႅင်ႈၼၼ်ႉၼႃႇ မၼ်းၼၵ်းၶႃႈ ၵမ်းၼႆႉ ၶူဝ်းၼႆႉ ပေႃးလႆႈၼိုင်ႈဢၼ် လုၵ်ႈလႅတ်ႇႁွမ်ဝႃႈ သမ်ႉမႃးယွင်ႈၽိုၼ်းၼႆႉ မၼ်းၼၵ်း။ ၶဝ်ဝဵင်းမိူင်း တူၺ်းၸွမ်း မႃးဝူႈႁႅင်း မိူဝ်ႈဝႆႉ ၼၢင်းသမ်ႉဝႃႈ ပႅတ်ႈႁိမ်းႁူဝ်ၵိူၼ်ႇဝႃႈ ဢၼ်ပဵၼ်ၵၢၼ်ဝူင်ႈ မၼ်းၵေႃႈဝၢင်းၼၼ်ႉၼႃႇ ပလိုၵ်ႉ ႁၢပ်ႇၽိုၼ်းၶႃႈ ပေႃႈလဵင်ႉသထေး၊ ႁၢပ်ႇၽိုၼ်းၶႃႈ မႄႈလဵင်ႉသထေး၊ ႁၢပ်ႇသၢမ်ပေႉ သူင်ႇထိုင်ၵၢၼ်ႁူဝ်ၼႆႉယဝ်ႉ၊ ႁၢပ်ႇၽိုၼ်းၶႃႈ ပေႃႈလဵင်ႉသထေး။ ၵမ်းၼၢင်းဢႃႈ ပၢၵ်ႇႁူပွင်ႇလွင်ႈၵူၺ်း။ ဢေႃႈ ႁၢပ်ႇၽိုၼ်းၶႃႈပီႈ။ ႁၢပ်ႇၽိုၼ်း ၼၢင်းသထေး။ ဢေႃႈ ဢဝ်ၵႂႃႇဝႆႉၵႃႈသိုင်ၼၼ်ႉၶႃႈလႄႈ၊ ဢဝ်ဝႆႉၵႃႈသိုင်ၼၼ်ႉၶႃႈလႄႈ။ မႃးဢဝ်ၵႂႃႇ လၢတ်ႈၵၼ်ဝႆႉၵႃႈၼႆႉဢူႈ။ လၢတ်ႈၵၼ်ဝႃႈ ၵၢၼ်ႁူဝ်မီးလႄႈ ဝႆႉၵႃႈၼၼ်ႉ မႃးလႆႈႁိုဝ်။ သၢမ်ပီမႃးၶိုၼ်းတူၺ်းထႅင်ႈတီႈဝႆႉၼႆႉ ႁဵတ်းႁိုဝ်။ မႃးဢဝ်ၵႂႃႇ။ ဢေႃႈ ဢၵူဝ်းယႂ်ႇယႂ်ႇၼမ် ဢေႃႈ ဢၵူဝ်းယႂ်ႇယႂ်ႇၵေႃႈ မၼ်းတၢၼ်ႇႁၢပ်ႇတၢၼ်ႇ မၼ်းတိုၵ်ႉႁၢပ်ႇၼႆႉဝႆႉဢႃႈ။ ဢၵူဝ်းၼမ်ၼမ်ၵေႃႈ မၼ်းမီးႁၢပ်ႇၼႆႉဝႆႉဢႃႈ။ မၼ်းၸဝ်ႈလႄႈမႃးထႅင်ႈ မၼ်းတိူဝ်ႉၵဝ်ယဝ်ႉ။ ၸႂ်ႈဢေႃႈၶႃႈ။ ၶဝ်ၶႃႈ ဢမ်ႇတၼ်းၼိုင်တူၵ်းၵႂႃႇဝႆႉၵႃႈၼၼ်ႉဢေႃႈ။ ပေႃႈသထေး မႄႈသထေးၶဝ်ၵွၼ်ႇလူး၊ ပိူၼ်ႈၵႂႃႇပွႆးဢဝ်ၶႃႈလူး၊ ပေႃႈၵေႃႈၵႂႃႇပွႆး မႄႈၵေႃႈၵႂႃႇပွႆး၊ ၶိုၼ်းၶႃႈၵေႃႈလဵဝ်ၵွႆးဢေႃႈ။ ပေႃႈမႄႈ ပေႃႈမိူဝ်ႈၽုၵ်ႈမႃးၶႃႈ၊ ပေႃးၵမ်းၸူဝ်ႈၵူႈပိူၼ်ႈမႃးလၵ်ႉဢေႃႈ၊ ပေႃးၼွင်ႉတၼ်းႁၼ်ၼၼ်ႉ ၸႂ်ႈဢေႃႈၶႃႈ။ ဢၵူဝ်းပီႈဢဝ် ဢဝ်ၵႂႃႇဝႆႉပၼ်ၵႃႈသိုင်ဢိတ်းၶႃႈ။ မႃးၵႂႃႇ လၢတ်ႈၵၼ်ၼမ်ႉမွင်ဢေႃႈ၊ ပျေႃႇၵၼ်လႆႈလၢတ်ႈလႆႈဢေႃႈ။ သုတိဝႃႈ ၵၢၼ်ႁူဝ်မီးလႄႈ ဝႆႉၵႃႈၼၼ်ႉၼႆ၊ သၢမ်ပီၼႆႉ ဢဝ်ဝႆႉၵႃႈသိုင် လၢတ်ႈၵၼ်တဵမ်ပိုင်းၼႆႉ ႁဵတ်း။ ပေႃးၶႂ်ႈႁဵတ်းၼႆၵေႃႈ ၶိုၼ်ႈပၼ်ၶၼ်တၢင်းထႅင်ႈဢိတ်းၼိုင်ႈ။ ၶၼ်တၢင်းယၢင်ႇၶႃႈလႃႇပီႈ၊ ၶဝ်ႈထႅင်ႈတႃၼိုင်ႈ ၶဝ်ႈထႅင်ႈတႃၼိုင်ႈ။ ပေႃးပၼ်ၵိၼ်ၶဝ်ႈတၢင်ႇ လႆႈဢဝ်ၵႂႃႇၶပ်ႉပၼ်ၼေႃႈၼႃႇ။ ဢေႃႈ လႆႈဢေႃႈၶႃႈလူးပီႈ လႆႈဢေႃႈၶႃႈ။ ဢဝ်ၵႂႃႇၶပ်ႉပၼ်ၶႃႈလႄႈ ၶႂ်ႈၵိၼ်ၶဝ်ႈတၢင်ႇၵေႃႈ ယွင်ႈပတ်ႉလူင်းၵႂႃႇမႄႈ။ ဢဝ်ဝႆႉတႅပ်းၶိူင်ႈ ၶၢတ်ႇပွင်ၽၢတ်ႇၵၼ်ၼႃႇ ၵေႃႈၶပ်ႉၽိုၼ်းပၼ်ငၢမ်းငၢမ်းဢေႃႈ။ ၼၢင်းၵေႃႈႁႅတ်း ၶဝ်ႈႁႅတ်းၽၵ်းပၼ် ၼိူဝ်ႁိူၼ်းလူင်သထေးတႄႉၵမ်းၼႆႉ။ ၽၵ်းတႄႉ ပေႃးၶိုၵ်ႉၵၢင်မူၺ်ႇၸၢင်ႈၼႆႉ ၽၵ်းၵၢတ်ႇၸေႃးတႄႉ သမ်ႉၽၵ်းၵၢတ်ႇၵူဝ်ႈ။ ၽၵ်းၵၢတ်ႇၸေႃး ၽၵ်းၵၢတ်ႇၵူဝ်ႈတႄႉ ထူဝ်ႇႁူဝ် မီးသၢမ်မဵဝ်း။ တၵ်းၵိၼ်ၼၼ်ႉၼေႃႈ။ ငိုၼ်းသၢမ်ပႄႉၵေႃႈ သႂ်ႇၽိူၼ်ပၼ်မၼ်းဝႆႉၵၼ်ၼၼ်ႉလဵဝ်။ မၼ်းဢဝ်ၶိုၼ်ႈႁိူၼ်းမိူဝ်းမႃး သုၵ်ႈမိူဝ်းဢၼ်ၼႆႉ မႃးၵိၼ်လႆႈၶႃႈ ၽၵ်းဝၢၼ်ႇဝၢၼ်ႇၵေႃႈ ဝၢၼ်ႇဝၢၼ်ႇၼႃႇ ၵူၼ်းၽၢၼ်ယၢမ်းၼႆႉ ၵိၼ်လႄႈ ၽၵ်းယၢမ်းၼႆႉၼႃႇ ဝႃႈ ၵမ်းပုတ်း ၵမ်းမႅၼ်ႈ ၼႃႈၵေႃႈယၵ်ႉတူၺ်းမၼ်းၼႆႉ ၵမ်းၼႆႉ ၼိုင်ႈတူၺ်းၼိုင်ႈလီတူၺ်း ၼိုင်ႈတူၺ်းၼိုင်ႈလီယၵ်ႉ ၼိုင်ႈႁၵ်ႉၼိုင်ႈလီတူၺ်း ၼိုင်ႈတူၺ်းၼိုင်ႈလီႁၵ်ႉ ၼိုင်ႈယၵ်ႉၼိုင်ႈလီႁွမ် ၶူဝ်းမၼ်းၵေႃႈႁွမ်ႁိုင်ႁိုင် ၼႃႈၼႆႉ ၶူဝ်းယၢမ်းႁွမ်ၵႂႃႇ ဢၢႆႈတုၵ်ႉၵတႃႇလူး ဢေႃႈ တုၵ်ႉၵတႃႇ ဢၼ်ဝႃႈၼႆႉ မီးသင်လႄႈဝႃႈ တုၵ်ႉၵတႃႇၵွႆးၵွႆး ပေႃးမီးတႄႉ ပဵၼ်သထေးၵေႃႈပဵၼ် မဵဝ်းၼႆႉ ၶူဝ်းၵေႃႈႁွမ်ၵေႃႈႁွမ် ၼၢင်းၵေႃႈပဵၼ်ထုၵ်ႇၸႂ် ယၵ်ႉတူၺ်းၵမ်းလႂ်ၵေႃႈ ပဵၼ်ဢီးလူၸိင်ၶဝ် ၵေႃႈလႆႈၵႂႃႇၵွၼ်ႇတူၺ်းၼိူဝ်ႉမူ ၼိူဝ်ႉၵႆႇမႃးပၼ်တူၺ်း သွင်ဝၢၼ်ႇ ပဵၼ်မၵ်းမၵ်း ၵွၼ်ႇၼိူဝ်ႉၵႆႇၼိူဝ်ႉမူမႃးပၼ်သွင်ဝၢၼ်ႇ တၢပ်ႈ ဢူဝ်း တၢင်းမၵ်းဝႆႉလႃႇ ၸီႉပိူၼ်ႈ ၶႅၼ်းတေမၵ်းဢွၵ်းၸွၵ်းဢွၵ်းၶူဝ်ႁိုဝ် ၵေႃႈလႃႈၵေႃႈ တေမၵ်းတပ်းႁူင် တပ်းဢုပ်ႇႁိုဝ် ၵွၼ်ႇမႃးဢွၵ်းၸွၵ်းဢွၵ်းၶူဝ် တပ်းဢုပ်ႇ မႃးပၼ်တၢပ်ႈ ဢေႃႈ မၼ်းၸဝ်ႈတႃႇမၵ်းလႃႈ ၶႄႇမၵ်းပႃႁူင်ၼင်တုင်ႁိုဝ်ၼေႃႈ ၵွၼ်ႇမႃးပၼ်တၢပ်ႈ ဢလူဝ်း ပေႃးၼၢင်းမႃးတၢင်းဝၢၼ်ႇ ၽၵ်းၵႃႈသမ်ႉဝႃႈ ၵိၼ်ဝၢၼ်ဝၢၼ် မီးပိူဝ်ႈႁၢၼ် ၽၢၼ်ပိူဝ်ႈယၢၼ်ႇ ၼႆဝႃႈႁႄႉ။ ၵိၼ်ဝၢၼ်ဝၢၼ်ၶႃႈ မီးပိူဝ်ႈႁၢၼ် ၽၢၼ်ပိူဝ်ႈယၢၼ်ႇ ပီႈဢိူၺ်း ပီႈ တွတ်ႇသႂ်ႇ တွတ်ႇသႂ်ႇဝၢၼ်ၼႆႉ ဢဝ်မိူဝ်ႈၸၢင်ႈ သၢမ်ဝၢၼ် ဢဝ်မိူဝ်ႈၸၢင်ႈၼေႃႈ။ သမ်ႉမႃးတဵမ် တဵမ် ၼႂ်းၽိူဝ်ၼႆႉ မၼ်းၸဝ်ႈၵေႃႈၵိၼ် တဵမ်ၼၼ်ႉၼႆၵေႃႈ မႅၼ်ႈဢွၵ်ႇ တၢင်းၼၼ်ႉၵေႃႈ မႅၼ်ႈဢွၵ်ႇ။ ႁႃး ၶဝ်ပေႃးပဵၼ်မၢၵ်ႇပဵၼ်မီႇဝႆႉ ပုမ်ဢွၵ်ႇၼႆႉ သႂ်ႇမၼ်းၼႆႉလႄႈ ၽၵ်းဝၢၼ်ဢႃႈ ပေႃးၼၼ်ၼႃႇ ၵိၼ်လႆႈၵေႃႈ ၵမ်းၼႆႉ ၼၢင်းလဵင်ႉ ၼမ်ႉလဵင်ႉၵဵမ်းဢေႈ လဵင်ႉ ၼမ်ႉလဵင်ႉၶူဝ်မၼ်းဢေႈ ၵမ်းၼႆႉ ၶႂ်ႈလပ်းသိင်ႇ ၵမ်းၼွၵ်ႈလဵင်ႉလဵင်ႉ ၼၢင်းသထေးဢႃႈ ဢေႃႈ ၵွႆးၵႃႈ ၼၢင်းသထေးၶဝ်ၼေႃႈ ႁိူၼ်းသထေးၼႆႉ တေမိူဝ်ႈၵူႈပွၵ်ႈ လႆႈႁၼ်ၼွၵ်ႈ လႆႈႁၼ်ၼႂ်း ၵွႆးၵႃႈ မိူဝ်ႈၼႆႉ ပီႈၵေႃႈ ဢမ်ႇပဵၼ်ၵူၼ်းၵိၼ်ၽႅၼ် ဢမ်ႇၸႂ်ႈၵူၼ်းတႅၼ်းယွၼ်ႇ ဢမ်ႇၸႂ်ႈ ဢမ်ႇၸႂ်ႈလၵ်ႉ ႁႂ်ႈမိူဝ်ႈပဵၼ်တွၼ်ႈမႃး ၶဝ်ယွၼ်းတူၺ်းၼႂ်းႁိူၼ်းသထေးၼႃႇ မီးသင်ဝႆႉၵွႆးဢႃႈ ပိူၼ်ႈဝႃႈႁိူၼ်းသထေးၼႆႉဢႃႈ ႁိူၼ်းၵူၼ်းၽၢၼ်တႄႉ ဢမ်ႇလႆႈတူၺ်းၼမ် ယူႇၼွၵ်ႈတူၺ်းႁၼ်ၼႂ်းမူတ်းဢႃႈ။ ႁိူၼ်းသထေးၼႆႉ ပေႃးဢမ်ႇလႆႈသွၵ်ႈတူၺ်း မၼ်းတိုၼ်းႁူႉၸၵ်း မီးႁိူၼ်းသင်ဝႆႉၵွႆးၼႃႇဢႃႈ။ ၶဝ်ၶႂ်ႈတူၺ်းဢယႃႇသထေးဢႃႈ။ ဢေႃႈ လႆႈဢေႃႈၶႃႈလူး ပီႈၵွႆးၵၼ် ၼင်ႈလပ်းသိင်ႇဢေႃႈၵွႆးဢေႃႈ။ တႃမႅင်းသႅင် လႅင်းဢေႃႈဢၼ် ၶဝ်လႆႈပၼ်တူၺ်းလႃႈ။ ဢေႃႈ တူၺ်းၶႃႈလႄႈ ၸဵဝ်းတူၺ်းၸဵဝ်းမိူဝ်းၵႃႈလႄႈ ၵႃႈဝၼ်းတူဝ်ႈၶႃႈလူး ပီႈ။ ၶဝ်လႆႈၸဵဝ်းတူၺ်းၸဵဝ်းမိူဝ်း။ မၼ်းဢဝ်ဝၢင်းၵေႃႈ ၵႂႃႇတူၺ်းတႄႉ မႃးတူၺ်းႁၢင်ႈပိူၼ်ႈပႃး ၸွမ်းၽႃၼေႃႈ၊ ႁၢင်ႈမႃ ႁၢင်ႈမႅဝ်း ႁၢင်ႈၼူ ႁၢင်ႈၼႆႇ ႁၢင်ႈၵႆႇ ႁၢင်ႈၼူၵ်ႉ ႁၢင်ႈၸွၼ်ႈ ႁၢင်ႈတႅတ်ႈတႅဝ်း တႃႇၶျၢႆး ႁၢင်ႈၵၢႆး ႁၢင်ႈၸႃႉ ႁၢင်ႈမႃႉ ႁၢင်ႈၵူၼ်းၵႃႉ ႁၢင်ႈၵူၼ်းၶၢႆ ႁၢင်ႈမီးၵူႈမဵဝ်း ႁၢင်ႈတူဝ် ႁၢင်ႈတိုင် ႁၢင်ႈၵၢင် ႁၢင်ႈယီႈၽၼ်း။ မီးၸဵမ်ႁၢင်ႈႁူၺ်ႈ ႁၢင်ႈလွႆပုၼ်ႉ မီးၵူႈမဵဝ်း ႁိူၼ်းသထေးၵေႃႈႁၢင်ႈဢႃႈ။ တူၺ်း ဢေႃႈ ပေႃးမီးၼႆႉ ပိူၼ်ႈႁိူၼ်းသထေး၊ ပေႃးမီးၼႆႉ ပိူၼ်ႈႁိူၼ်းသထေး၊ ပေႃးမီးမဵဝ်းၼႆႉ ပိူၼ်ႈႁိူၼ်းသထေး။